မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ မိူဝ်ႈၼႆႉၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 8 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶႅပ်းႁၢင်ႈၶႃႈၼႃႇ။ ၼႂ်းတွၼ်ႈၶႅပ်းႁၢင်ႈသေယဝ်ႉၵေႃႈ ႁဝ်းၶႃႈတေမႃးတူၺ်း ဢၼ်လုၵ်ႈလူမ်းလႅင်ႉလူင်ၼႆႉဢိတ်းၼိုင်ႈၶႃႈ။ လုၵ်ႈလူမ်းလႅင်ႉလူင်ပွၵ်ႈၵမ်းၼႆႉ တေလႆႈဝႃႈလၢၵ်ႇလၢႆး ယဝ်ႉၵေႃႈလီၵူဝ်လီၵၢၵ်ႇတႄႉၶႃႈၼႃႇ။ မၼ်းၽွၼ်းတုမ်ႉယွၼ်ႈၼႆႉ မၼ်းၼမ်ႁႅင်းၼႃႇၶႃႈၼေႃႈ ၵူႈၵေႃႉ ပီႈၼွင်ႉၶႃႈ တူၺ်းၶႃႈၼႃႇ။ ၶၢဝ်ႇသၢႆမွၵ်ႇႁွမ် တူၺ်းၶႅပ်းႁၢင်ႈယဝ်ႉ ၶႃႈၵေႃႈၵႂၢင်ႈၸွမ်းဢဝ်ၼႆၼႃႇ။ တီႈတႄႉမၼ်းၼႆႉ မၼ်းပဵၼ်ၶွၼ်ႇၵရိတ်ႉၶႃႈၼႃႇ မၼ်းပဵၼ်သတၢႆးဢႃႇ မၼ်းပဵၼ်တၢင်းလူင်ၸိူင်ႉၼႆဢႃႇ တူၺ်းလူး။ ႁဵဝ်ႈၵေႃႈ မၼ်းမိူၼ်ၸိူင်ႉဝႃႈ လူမ်ႇလူင်းၵႂႃႇႁႂ်ႈၼႆ ပေႃးတၼ်းပဵၼ်ၸေးပဵၼ်ဢီႈသင်မဝ်မဝ် ႁဵတ်းၸိူင်ႉၼႆဢႃႇ။ ဢေႃႈ ၵွပ်ႈၼၼ်လႄႈ မၼ်းလီၵူဝ်လီၵၢၵ်ႇတႄႉ။ မိူဝ်ႈလဵဝ်ၼႆႉ ဢၼ်တီႈပီႈၼွင်ႉႁဝ်းႁၼ်ယူႇမိူဝ်ႈလဵဝ်ၼႆႉ ၶႅပ်းႁၢင်ႈတီႈဢၼ်ပီႈၼွင်ႉႁဝ်းၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်တီႈၼိူဝ်သဵၼ်ႈတၢင်း တီႈၼႂ်းမိူင်းထႆးၶႃႈၼႆႉၼႃႇ။ သၢႆသဵၼ်ႈတၢင်း မႄႈသရဵင်း မႄႈသွတ်ႇ တီႈၸႄႈတွၼ်ႈတၢၵ်ႇ ႁဵတ်းၸိူင်ႉၼႆၶႃႈ။ သဵၼ်ႈမိူဝ်ႈလဵဝ်ၼႆႉ တၢင်းၾၢႆႇမိူင်းထႆးၶဝ်ၸိူင်ႉၼႆၼႆႉ ပိူၼ်ႈၵေႃႈပိၵ်ႉတၢင်းယဝ်ႉၶႃႈၼႃႇ ၵွပ်ႈပိူဝ်ႈဝႃႈ လူတ်ႉၵႃးၼႆႉ မၼ်းၵႂႃႇမႃးဢမ်ႇလႆႈ ၸိူင်ႉၼႆၶႃႈၼႆႉၼႃႇ။ ၾူၼ်လူင်တူၵ်းမႃးႁၢဝ်ႈႁႅင်းလႄႈၼႆႉ ႁဵတ်းႁႂ်ႈသဵၼ်ႈတၢင်းလူင်မၢႆ 105 ဢၼ်မီးၼႂ်းဝူင်ႈၵၢင်မႄႈသွတ်ႇ ၸႄႈတွၼ်ႈတၢၵ်ႇ လႄႈ မႄႈသရဵင်း ၸႄႈတွၼ်ႈမႄႈႁွင်ႈသွၼ်ၼၼ်ႉ လူႉၵွႆလၢႆလၢႆတီႈၵမ်းလဵဝ်ၶႃႈၼႃႇ။ လူတ်ႉၵႃးၼႆႉ ၵႂႃႇမႃးဢမ်ႇလႆႈၶႃႈ။ ၵေႃႈသဵၼ်ႈတၢင်းၼႆႉၵေႃႈ ၵႃႈလႆႈပိၵ်ႉၵႂႃႇလေႃႇ ၸိူင်ႉၼႆ မၼ်းၸၢင်ႈၵႂႃႇမႃးလႆႈယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈဢၼ်တေဢွၵ်ႇတႃႈပႆတၢင်းၵႂႃႇတႂ်ႈမိူင်းၼိူဝ်ၼႆႉၵေႃႈ ယႃႇလိုမ်းလဵပ်ႈႁဵၼ်းတူၺ်းလႄႈ ယႃႇလိုမ်းတူၺ်းပႃး ၶၢဝ်ႇငၢဝ်းလွင်ႈသဵၼ်ႈတၢင်းသၢႆတၢင်းၶႃႈၼႃႇ။ လီၵူဝ်တႄႉၼႆၶႃႈၼႆႉၼႃႇ။ မိူၼ်ၸိူင်ႉဝႃႈ ဢၼ်ၼႂ်းဝူင်ႈၵၢင်သဵၼ်ႈတၢင်း ဢီႈသင်ၵေႃႈ မႄႈသွတ်ႇ မႄႈသရဵင်းၼႆႉ မၼ်းၸိုဝ်ႈၸမ်ၸမ်ၵၼ်ၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပီႈၼွင်ႉၶႃႈ တီႈဢၼ်လုၵ်ႉတီႈ မိူင်းၵွၵ်ႇႁႃႉ မိူင်းၵဵင်းမႂ်ႇႁႃႉၼႆႉ တေၵႂႃႇတီႈ မိူၼ်ၸိူင်ႉဝႃႈ လုၵ်ႉတီႈတၢၵ်ႇ တေၵႂႃႇမႄႈႁွင်ႈသွၼ်ႁႃႉၼႆႉ ပေႃးဝႃႈႁဝ်းၶႃႈဢမ်ႇထွမ်ႇၶၢဝ်ႇငၢဝ်းသေ ႁဝ်းၵႂႃႇထိုင်ၶိုင်ႈတၢင်း တီႈတၢင်းၵွႆၼႆႉ တႃႇတေပွၵ်ႈမႃးၶိုၼ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ၊ မၼ်းၵႆၼႃႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၵေႃႈၵႆႁႅင်းၼႃႇယဝ်ႉၼႆ ၵွပ်ႈပိူဝ်ႈၼၼ်လႄႈ ၶႂ်ႈၼႄႉၼမ်းတႄႉၵေႃႈဝႃႈ မိူဝ်ႈလဵဝ် ၽွင်းတီႈပဵၼ်ၶၢဝ်းၾူၼ်တူၵ်းယူႇ ႁဵတ်းၸိူင်ႉၼႆၼႆႉ ပေႃးဝႃႈႁဝ်းတေဢွၵ်ႇတၢင်းၼႆၼႆႉ ႁဝ်းလူဝ်ႇလဵပ်ႈႁဵၼ်းတူၺ်းသဵၼ်ႈတၢင်းယဝ်ႉၶႃႈၼႃႇ။ ႁဵတ်းလႄႈ ပေႃးဝႃႈဢမ်ႇလမ်ႇလွင်ႈယဝ်ႉၵေႃႈ ဢမ်ႇလွင်ႈယႂ်ႇတႄႉတႄႉ တႄႉၵေႃႈ ဢမ်ႇဢွၵ်ႇတၢင်းၼႆႉ လီလိူဝ်သေပိူၼ်ႈၼေႃႈ။ ပီႈၼွင်ႉၶႃႈ တူၺ်းလႄႈ တၢင်းၼႆႉ ပေႃးလဵဝ်ၽဵဝ်ႈမူတ်းၼႆ လီၵူဝ်လီၵၢၵ်ႇပႄႇၸႂ် ၵိုတ်းၵႃႈလႃႈ မၼ်းမီးၶႃႈၼႃႇ ၵူၼ်းလူႉသဵင်ႈဝႃႈ ၵူၼ်းမၢတ်ႇၸဵပ်းဝႃႈ ၸိူင်ႉၼႆတႄႉၵေႃႈ ဢမ်ႇငိၼ်းၼင်ႇၵဝ်ႇၼႆၶႃႈ။ ၵေႃႈမၢင်ၵေႃႉၼႆႉ ပေႃးမိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၵၢင်ၶိုၼ်းၼႆ တီႈႁိုဝ်ၼႆ ၽႂ်ၵေႃႈဢမ်ႇထၢင်ႇဢိတ်းဝႃႈ သဵၼ်ႈတၢင်းၼႆႉ မၼ်းတေပဵၼ်ႁဵတ်းၸိူင်ႉၼႆဢႃႈ။ ဢၼ်ၼၼ်ႉၼႆႉ ပဵၼ်တၢင်းၾင်ႇမိူင်းထႆးၶႃႈၼႃႇ။ တီႈတၢင်းၾင်ႇမိူင်းႁဝ်းၵေႃႈ ႁႅင်းမိူၼ်ၵၼ်ၶႃႈ။ ၵူၺ်းၵႃႈ ၶၢမ်ႇလႄႈ ၶလိပ်ႉဝီႇတီႇဢူဝ်ႇမၼ်းမႃးပႃး ဢၼ်သဵၼ်ႈတၢင်းဢၼ်ၼၼ်ႉတႄႉၵေႃႈ ၶၢတ်ႇၵႂႃႇၵမ်းလဵဝ်ၶႃႈၼႃႇ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ပီ 2023 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ ၾူၼ်လူင်တူၵ်းႁၢဝ်ႈႁႅင်းလႄႈ ႁဵတ်းႁႂ်ႈ သဵၼ်ႈတၢင်းၼႂ်းဝူင်ႈၵၢင်ဝဵင်းၵေႃႉၵရဵၵ်ႈ လႄႈ မႄႈဝတီႇ ၸႄႈမိူင်းယၢင်းၽိူၵ်ႇၼၼ်ႉၶႃႈၼႃႇ သဵၼ်ႈတၢင်းလူင်သၢႆဢေးသျႃး လူႉၵွႆၶၢတ်ႇ လူတ်ႉၵႃးၵႂႃႇမႃးဢမ်ႇလႆႈၶႃႈ။ ဢၼ်ၼၼ်ႉၼႆႉ ၶၢတ်ႇပုတ်းလူင်းၵႂႃႇၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ႁဝ်းၶႃႈႁၼ်လႆႈတႅၵ်ႇတႅၵ်ႇလႅင်းလႅင်းဝႃႈ လုၵ်ႈလူမ်းလႅင်ႉလူင် ဢၼ်ပွၵ်ႈၵမ်းၼႆႉၼႆႉ မၼ်းလီၵူဝ်လီၵၢၵ်ႇတႄႉ ဢလူဝ်း သဵၼ်ႈတၢင်းၼႆႉ ၵွႆၼမ်ၼႆႉၼမ်ဝႃႈ ႁဵတ်းၸိူင်ႉၼႆ။ ဢၼ်ၼႆႉၼႆႉ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၵူၺ်းၶႃႈၼႃႇ။ ဢၼ်ၵွႆထႅင်ႈၼမ်လိူဝ်သေၼႆႉၵေႃႈ မီးၼႆၶႃႈၼေႃႈ။ မိူၼ်ၸိူင်ႉ မိူၼ်ၼင်ႇၼႂ်းမူႇၼႂ်းဝၢၼ်ႈၸိူင်ႉၼႆၼႆႉဢႃႈ ၼႂ်းမူႇၼႂ်းဝၢၼ်ႈ တီႈဢၼ်ၵူၼ်းဝၢၼ်ႈၶဝ်ၵႂႃႇတႂ်ႈမိူင်းၼိူဝ် ယဝ်ႉၵေႃႈ မိူၼ်ၸိူင်ႉဝႃႈ ၶူဝ်ၶၢမ်ႈမႄႈၼမ်ႉၸိူင်ႉၼႆ မိူၼ်ၼင်ႇၶူးသွၼ်လႄႈ လုၵ်ႈဢွၼ်ႇႁူင်းႁဵၼ်းၶဝ် ပိူၼ်ႈၵႂႃႇႁူင်းႁဵၼ်းလႄႈၸိူင်ႉၼႆ ၵေႃႈဢမ်ႇၸၢင်ႈၵႂႃႇ သဵၼ်ႈတၢင်းၵွႆ ၶူဝ်ၵွႆ လွင်ႈလႄႈၸွမ်းၼမ်ႉလႄႈၸိူင်ႉၼႆ မီးတင်းၼမ်တင်းလၢႆၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈႁၼ်လႆႈဝႃႈ လူမ်းလႅင်ႉလူင်ၼႂ်းပီၼႆႉၶႃႈၼႃႇ ၼႂ်းပွၵ်ႈၵမ်းၼႆႉ မၼ်းၶႂ်ႈၵျၢမ်းဝႆႉၼႆ ယဝ်ႉၵေႃႈ ဢမ်ႇပႆႇငိၼ်းဝႃႈတေၵိုတ်းၶႃႈၼႃႇ။ ဢူဝ်ႇၶေႇ ၶႃႈတေဢွၼ်ပီႈၼွင်ႉၶႃႈ မႃးတူၺ်းဢိတ်းၶႃႈ လုၵ်ႈလူမ်းလႅင်ႉလူင်ဢၼ်ၼႆႉ မၼ်းပဵၼ်ႁိုဝ်ပဵၼ်ႁႃၽွင်ႈၼႆ မၼ်းၵျၢမ်းၼႃႇၶႃႈၼႃႇ။ ဢူး တူၺ်းလူး မၼ်းဢွၵ်ႇမႃးမိူဝ်ႈဝၼ်းထီႉ 24 လိူၼ်ၵျူႇလၢႆႇၶႃႈၼေႃႈ။ မႃးတိၵ်းတိၵ်းၼႆႉ တူၺ်းလူး တေႃႇထိုင်မိူဝ်ႈလဵဝ်ၼႆႉ တိုၵ်ႉပဵၼ်သီလႅင်သီလိူင်ယူႇ။ မိူဝ်ႈလဵဝ်ႁွတ်ႈဝႆႉတီႈၼႆႈၶႃႈ ၵူႈၵေႃႉ။ မိူဝ်ႈလဵဝ်ႁွတ်ႈဝႆႉတီႈၼႆႈ 100 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း။ လၢႆလၢႆတီႈၼႆႉ ၾူၼ်တူၵ်းၶႃႈၼႆႉၼႃႇ။ တူၺ်းလူး လုၵ်ႈလူမ်းလႅင်ႉလူင်တူၺ်း ဢႃႇလူဝ်ႇ သီလႅင် 220 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း။ ဢႃႇလူဝ်ႇ တူၺ်းလူး မႃးတၢင်းၼႆႉလဵဝ်ဢႃႈ။ ၵူင်မႃးတၢင်းမိူင်းႁဝ်းၵူၺ်းဢႃႈ။ မႃးတၢင်းၼႆႉတိၵ်းတိၵ်းယဝ်ႉ မႃးတၢင်းၼႆႉတိၵ်းတိၵ်းဢႃႈ လုၵ်ႈလူမ်းလႅင်ႉလူင်ဢၼ်ၼႆႉၵွၼ်ႇၼႃႇ။ ဢေႃႈၶႃႈ လုၵ်ႈလူမ်းလႅင်ႉလူင် ဢၼ်တုမ်ႉယွၼ်ႈႁႅင်း မိူဝ်ႈလဵဝ်ၼႆႉ ပဵၼ်တူဝ်ၼႆႉၼႆႉၵေႃႈ မိူဝ်ႈလဵဝ်ၼႆႉ ၸိုဝ်ႈႁဝ်းဝႃႈ ၶၼုၼ်ႇၼႆဝႃႈၼႆၼႃႇ။ ၶႃႈဝူၼ်ႉဝႃႈ တင်းပီႈၼွင်ႉၸပၢၼ်ႇ ပီႈၼွင်ႉၵူဝ်းရီးယႃး ပီႈၼွင်ႉၵူဝ်းရီးယႃးႁွင်ႇ ၵူဝ်းရီးယႃးၸၢၼ်းၶဝ် ပီႈၼွင်ႉတၢင်းၶႄႇၶဝ် ၸိူဝ်းၼႆႉၵေႃႈ ၾူၼ်လႆႈပႆႇတူၵ်းႁႅင်းပႄႇၸႂ်ၼႃႇ။ ဝူင်ႈဝၢင်းၼႆႉၶႃႈ ဢမ်ႇလႆႈတူၺ်းၶၢဝ်ႇၼွၵ်ႈမိူင်းၵႃႈၶႃႈၼႃႇ။ ဢေႃႈၶႃႈ တႆးလႅၼ်ႇ ၸိူဝ်းၼႆႉၶႃႈၼႃႇ။ ဢူဝ်း လူမ်းလႅင်ႉလူင်ပိၵ်ႇလႆႈ လႆႈၵေႃႈ တေလႆႈဝႃႈ ႁၢဝ်ႈႁႅင်း ပေႃးယဝ်ႉၵေႃႈ လၢၵ်ႇလၢႆးဝႆႉ ႁဵတ်းၸိူင်ႉၼႆၶႃႈၼႃႇ ၵူႈၵေႃႉၶႃႈ။ ယဝ်ႉၵေႃႈ ၶႃႈၵေႃႈ ယုမ်ႇယမ်ဝႃႈ တီႈၼႂ်းမိူင်းတႆးႁဝ်းၶႃႈၼႆႉၵေႃႈ လႅပ်ႈတေမီးၾူၼ်တူၵ်းယူႇ လၢႆလၢႆတီႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈ ပီႈၼွင်ႉႁဝ်းၶႃႈ ယူႇၸမ်မႄႈၼမ်ႉႁႃႉလႄႈ ၸိူဝ်းၼႆႉၵေႃႈ ယႃႇလိုမ်းသတိပႃးၶႃႈၼေႃႈ။ ယူႇၸမ်ၾင်ႇႁိုၵ်းလႄႈ ၸိူဝ်းၼႆႉၶႃႈၼႃႇ။ ပေႃးဝႃႈ တေဢွၵ်ႇၶၢဝ်းတၢင်း ဢၼ်မိူဝ်ႈလဵဝ် တီႈသၢႆမွၵ်ႇႁွမ် မႆႈၸႂ်ႁႅင်းၼႃႇၼႆလႄႈ ပေႃးဝႃႈ ပီႈၼွင်ႉႁဝ်းၶႃႈ တေဢွၵ်ႇၶၢဝ်းတၢင်းၼႆၼႆႉ လူဝ်ႇလႆႈသတိႁႅင်းႁႅင်းဢႃႈ။ မၼ်းလီၵူဝ်လီၵၢင်ႇၼႃႇ သဵၼ်ႈတၢင်းလူင် ၵမ်းလဵဝ်ၼၼ်ႉ ယင်းၵွႆလႄႈ ယင်းၶၢတ်ႇၵႂႃႇၼႆၶႃႈ။ ဢေႃႈ လူမ်းလႅင်ႉလူင် ပွၵ်ႈၵမ်းၼႆႉ မၼ်းၶႂ်ႈႁၢဝ်ႈႁႅင်းဝႆႉ ၾူၼ်တူၵ်းၶႃႈ ၾူၼ်တူၵ်းႁႅင်းဢႃႈၼႃႇ။ ပေႃးဝႃႈ ၾူၼ်တူၵ်းႁႅင်းဝႃႈ ၸင်ႇဝႃႈ ၸိူင်ႉၼႆယဝ်ႉ ဢမ်ႇၸႂ်ႈဢႃႈ မၼ်းၵေႃႈႁဵတ်းႁႂ်ႈၼမ်ႉထူမ်ႈၼၼ်ႉၶႃႈၼႃႇ။ ၼမ်ႉထူမ်ႈ ပေႃးပဵၼ်ၼႂ်းပႃႇၼႂ်းလွႆၼႂ်းထိူၼ်ႇၸိူဝ်းၼႆႉ ၾူၼ်ၼႆႉ ၶႅၼ်းတေတူၵ်းႁႅင်းတၢၼ်ႇႁိုဝ် ၶႅၼ်းတေတူၵ်းႁႅင်းပဵၼ်ၵႃႈႁိုဝ် ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉတႄႉ ပွတ်းဢွၼ်ႇတွၼ်ႈၼိုင်ႈတႄႉ မႃးတူၺ်းၶႅပ်းႁၢင်ႈႁေ ယဝ်ႉၵေႃႈ တူၺ်းဝႃႈ ငဝ်းလၢႆးမိူဝ်ႈလဵဝ်ပဵၼ်ႁိုဝ်ယူႇၼႆ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢေႃႈ ယိၼ်းၸူမ်းတွၼ်ႈတႃႇႁူဝ်ၸႂ်ၶႃႈၼႃႇ၊ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃး။ ပီႈၼွင်ႉၶႃႈဝႃႈ တၵ်ႉၽဵတ်ႉပီႈႁဝ်းၽွင်ႈႁၼ်။ ဢေႃႈ ဝႃႈၼၼ်ႁႃႉ။ ဢၼ်ၼႆႉၵေႃႈ ၶႃႈသႂ်ႇမွၵ်ႇႁွမ်ၶႃႈၼႃႇ၊ မိူၼ်ၸိူင်ႉပီႈၼွင်ႉၶႃႈ တႄႉတႄႉ သႂ်ႇမွၵ်ႇႁွမ် ဢမ်ႇပေႃးလဵၼ်ႈၾဵတ်ႉသ်ပုၵ်ႉၵႃႈႁိုဝ်ၶႃႈၼႃႇ၊ လဵၼ်ႈယူႇၵူၺ်းၵႃႈ ၶႃႈၵေႃႈဢမ်ႇပေႃးတူၺ်း ပေႃးႁၢင်ႈၵႃႈႁိုဝ်ၼႆၼႆႉ ၵေႃႈ တီႈဢၼ်လႆႈႁၼ်ပီႈၼွင်ႉၶဝ် တွင်ႈတၵ်ႉမႃး ယဝ်ႉၵေႃႈ ပၼ်ဢဵၼ်ပၼ်ႁႅင်း သႂ်ႇမွၵ်ႇႁွမ်ပႃး တီႈၾဵတ်ႉသ်ပုၵ်ႉလႄႈ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉၼင်ႇဝႃႈၶႃႈၼေႃႈ တီႈၾဵတ်ႉသ်ပုၵ်ႉတႄႉ ဢမ်ႇပေႃးလႆႈတၢင်ႇႁၢင်ႈၵႃႈႁိုဝ် ၼင်ႇၵဝ်ႇ ယဝ်ႉၵေႃႈ ဢမ်ႇပေႃးတူၺ်းၵႃႈႁိုဝ်။ ၵူၺ်းၼႃႇ ဝႃႈပဵၼ်တီႈယူႇထုပ်ႉတႄႉ သႂ်ႇမွၵ်ႇႁွမ်တူၺ်းၵူႈဝၼ်း ပီႈၼွင်ႉၶဝ်သူင်ႇႁၢင်ႈမႃးၼႆၶႃႈ ႁၼ်မူတ်းဢႃႈ ဝႃႈပဵၼ်ၼႂ်းယူႇထုပ်ႉၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ ပေႃးပီႈၼွင်ႉၶဝ်မီးႁၢင်ႈၼႆ တေမႃးပၼ်တီႈၶွမ်းမႅၼ်ႉ တီႈယူႇထုပ်ႉ သႂ်ႇမွၵ်ႇႁွမ်လႆႈတႃႇသေႇၶႃႈၼႃႇ။ ဢေႃႈ ပီႈၼွင်ႉၶႃႈ ၽိူမ်ႉထႅမ်ဝႃႈ ၵဵဝ်ႇၵပ်းလွင်ႈၶၼ်လႅၵ်ႈငိုၼ်း ၸႂ်ႈယဝ်ႉၶႃႈၼေႃႈ။ ၶၼ်လႅၵ်ႈငိုၼ်း တီႈၼႂ်းၵူႇၵိူဝ်ႇလႄႈ ၼႂ်းပိုၼ်ႉတီႈ တေပိူင်ႈၵၼ်ဢိတ်းၶႃႈၼေႃႈ။ ယူႇၼွင်ပိင်ထွမ်ႇယူႇဢေႃႈၶႃႈ။ ယိၼ်းလီယိၼ်းၸူမ်းၶႃႈ။ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ တႅမ်ႈမႃးဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ တႃႇတေ ယႃႇပေဝႃႈတေသိုဝ်ႉၶမ်းလႃႈ မိူၼ်ၸိူင်ႉဝႃႈ ၵႃႈၽၵ်းၶဵဝ်ဢွၼ်ႇၵူၺ်းၵေႃႈ သမ်ႉပေႃးၵိၼ်းၼႃႇယဝ်ႉၼႆၼေႃႈ။ ၸႂ်ႈယဝ်ႉၶႃႈ မိူဝ်ႈလဵဝ်ငိုၼ်းၼႆႉ မၼ်းၵိၼ်းၼႃႇၼေႃႈ။ ဢမ်ႇဝႃႈတေပဵၼ်တီႈလႂ်ဝႃႈၼႆ မိူင်းလႂ် ပေႃးပဵၼ်မိူင်းႁဝ်းတႄႉၵေႃႈ ၶႅၼ်းၼႃႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ႁူပ်ႉထူပ်းလွင်ႈၶဵင်ႇတႃႉလၢႆလွင်ႈ။ ပီႈၼွင်ႉၶႃႈ တႅမ်ႈမႃးဝႃႈ ၼႂ်းဝၼ်းထီႉ 7 ၼႆႉၶၢဝ်ႇဢမ်ႇၼမ်ၶႃႈၼေႃႈ ဝႃႈ ထွမ်ႇဢမ်ႇပႆႇဢိမ်ႇ ပေႃးမူတ်းယဝ်ႉဢႃႈ ၸူးၸႂ်ၼႆႉ ၶႂ်ႈထွမ်ႇၼမ်ၼမ်။ ဢေႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈလၢတ်ႈမႃးၸိူင်ႉၼႆ တီႈလၢတ်ႈမႃးၸိူင်ႉၼႆၼႆႉ ၶႃႈသႂ်ႇမွၵ်ႇႁွမ်ၵေႃႈ ယိၼ်းၸူမ်းလႄႈ မီးတၢင်းသိူဝ်းၸႂ်တႄႉတႄႉၶႃႈဢေႃႈ။ ၶႃႈၵေႃႈ ယွၼ်းၼွမ်းဢိတ်းၶႃႈၼႃႇ ဝူင်ႈဝၢင်းၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၶႃႈသႂ်ႇမွၵ်ႇႁွမ် မီးၼႆႉဢိတ်းၼိုင်ႈ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ဢမ်ႇပေႃးလႆႈဢၢၼ်ႇၶၢဝ်ႇၼမ်ၼႆၶႃႈၼေႃႈ။ ၵေႃႈ ၸိူင်ႉမိူဝ်ႈဝႃး မိူဝ်ႈသိုၼ်း တီႈလၢတ်ႈၵႂႃႇၶႃႈၼေႃႈ မိူဝ်ႈလဵဝ်ၼႆႉ ၼႂ်းတွၼ်ႈၶွင်ၶၢဝ်ႇသႂ်ႇမွၵ်ႇႁွမ်ၼႆႉ ၶႃႈၵေႃႈ ၶတ်းၸႂ်ၸွႆႈထႅမ် ၸွမ်းၼင်ႇတူဝ်ၸဝ်ႈၵဝ်ႇ ပွင်ပဵၼ်လႆႈၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ၶူၼ်ႉၶႂႃႉ ၵဵပ်းၶေႃႈမုၼ်း လွင်ႈလိၵ်ႈတႆး ၵႂၢမ်းတႆးႁဝ်းၶႃႈ ၼင်ႇႁိုဝ်မၼ်းပေႃးတေၵိုၵ်း ၵမ်ႇၽႃႇလုမ်ႈၾႃႉၵႂႃႇၼႆႉ ဢၼ်ၼႆႉၵေႃႈ မီးပီႈၼွင်ႉတၢင်းပွတ်းတွၼ်ႈမိူင်း US ၶႃႈၼေႃႈ တၢင်းဢမေႇရိၵၢၼ်ႇၶဝ်ၼႆႉ ပိူၼ်ႈၵေႃႈ ၶတ်းၸႂ်ၶူၼ်ႉၶႂႃႉ လဵပ်ႈႁဵၼ်းလွင်ႈလိၵ်ႈတႆး ၵႂၢမ်းတႆးႁဝ်းၶႃႈ ၸိူင်ႉၼႆ ဢၼ်ၼႆႉၵေႃႈ လီသူၼ်ၸႂ်တႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ သေလႄႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ ဢွၵ်ႇၶၢဝ်းတၢင်းလဵပ်ႈႁဵၼ်းၶေႃႈမုၼ်းလွင်ႈၸိူင်ႉၼႆၼႆႉ ယဝ်ႉၵေႃႈ ၶႃႈၵေႃႈလႆႈၸွႆႈပႃး ပွတ်းဢွၼ်ႇတွၼ်ႈၼိုင်ႈ ၼႂ်းပွတ်းတွၼ်ႈၼႆႉ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တေႃႇပေႃးထိုင်ၵၢင်လိူၼ်ၸိူင်ႉၼႆၶႃႈၼေႃႈ ၶႃႈၵေႃႈလႆႈၸွႆႈပႃးၼႂ်းတွၼ်ႈၼႆႉ ႁဵတ်းၼႆၶႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ ပေႃးဝၼ်းသဝ်ဝၼ်းတိတ်ႉၼၼ်ႉၶႃႈၼေႃႈ ဝၼ်းသဝ်ဝၼ်းတိတ်ႉၸိူင်ႉၼႆၵေႃႈ တေဢုပ်ႇၸွမ်းၵၼ်ၸိူင်ႉၼႆ ၸွႆႈၶူၼ်ႉၶႂႃႉ လွင်ႈပိူၼ်ႈၶူၼ်ႉၶႂႃႉၸိူင်ႉၼႆ ပေႃးယဝ်ႉၵေႃႈ ဝၼ်းၸၼ်ထိုင်သုၵ်းၵေႃႈ ၼႂ်းတွၼ်ႈၵၢင်ၶမ်ႈၵေႃႈ တေမီးလွင်ႈဢုပ်ႇဢူဝ်းၵၼ် ၽွင်ႈသွင်သီႇႁဵတ်းၼႆ ပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ၶၢဝ်ႇတီႈဢေႇဢိၼ်းဝူင်ႈဝၢင်းၼႆႉၼႆၶႃႈၼေႃႈ ၵေႃႈၸိူင်ႉႁိုဝ်ၵေႃႈ ၶႂၢင်းပၼ်ဢိတ်းၶႃႈ။ ၵူၺ်းၼႃႇဝႃႈ ၶၢဝ်ႇသႂ်ႇမွၵ်ႇႁွမ်ၵေႃႈ တေၶတ်းၸႂ်ႁႃၶေႃႈမုၼ်းသေ မႃးပိုၼ်ၽၢဝ်ႇပိုၼ်ၽႄႈပၼ် ပီႈၼွင်ႉၶႃႈယူႇၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵူႈၵေႃႉၶႃႈၼႃႇ။ မႂ်ႇသုင်ၶႃႈ။